တီႈတႄႉယဝ်ႉ ရမ်ႇပူဝ်ႇၼႆႉ တိုၵ်ႉမီးသၢႆၸႂ်ယူႇဝႆႉတီႈၼႂ်းထမ်ႈၼၼ်ႉယူႇ။ ၽူႈၵွၼ်းဢိူင်ႇၵေႃႈ ၸင်ႇလႆႈဢွၵ်ႇၵေႃႈ ၸီႉသင်ႇႁႂ်ႈၸုမ်းသိုၵ်းႁၢၼ်လႄႈ ယႄးႁၢၼ်ၶဝ် ပႂ်ႉဝႆႉတီႈႁူးထမ်ႈၼၼ်ႉ။ ပေႃးမိူဝ်ႈလႂ် ရမ်ႇပူဝ်ႇဢွၵ်ႇမႃးၵေႃႈ ၶဝ်တေၺွပ်းၵမ်းလဵဝ်။ ၽူႈၵွၼ်းဢိူင်ႇလႄႈ ႁူဝ်ၼႃႈသိုၵ်းၵေႃႈ ၸင်ႇလႆႈဢွၼ်ၵၼ် လူင်းၵႂႃႇၶိုၼ်းတီႈၼႂ်းမိူင်း။ ၶဝ်လႆႈၵႂႃႇၼင်ႈသေ ဢုပ်ႇဢူဝ်းၵၼ် ထိုင်လွင်ႈၶွင်ၸွၼ်းရမ်ႇပူဝ်ႇၼႆႉယူႇ။ တတ်းၸိူင်းမႃးတီႈရမ်ႇပူဝ်ႇ မၼ်းၼႆႉၵေႃႈ လႆႈၶတ်းၸႂ်သိုပ်ႇၶဝ်ႈၵႂႃႇၼႂ်းထမ်ႈ ပိူဝ်ႈတႃႇႁႃသဵၼ်ႈတၢင်းဢွၵ်ႇထႅင်ႈတၢင်းၼိုင်ႈ။ လိုၼ်းသုတ်းယဝ်ႉ မၼ်းၵေႃႈလႆႈထူပ်းႁၼ်သဵၼ်ႈတၢင်းဢွၵ်ႇထႅင်ႈယူႇ။ ရမ်ႇပူဝ်ႇၵေႃႈ ဢွၵ်ႇႁူးထမ်ႈမႃးသေ လႆႈပၢႆႈယၢၼ်ဢွၵ်ႇထမ်ႈၼၼ်ႉၵႂႃႇ။ ၵမ်းၼၼ်ႉ ၶဝ်ၸင်ႇလႆႈထူပ်းႁၼ် ၵႃးလုၵ်ႈသိုၵ်း ၽၢၼ်ႇမႃးတၢင်းၼၼ်ႉ။ ရမ်ႇပူဝ်ႇၵေႃႈ ၸင်ႇလႆႈဝႅၼ်လူင်းၵႂႃႇသႂ်ႇတီႈၼိူဝ်လူတ်ႉသေ ယွၼ်ႉပိူဝ်ႈၼႂ်းလူတ်ႉၼၼ်ႉ မီးသိုၵ်းႁၢၼ် မီးၵူၼ်းႁေႃႈမၼ်းၵေႃႉလဵဝ်ၵူၺ်းလႄႈ မၼ်းၵေႃႈ ၸင်ႇၵုမ်းထိင်းလႆႈလူတ်ႉၼၼ်ႉ လီလီငၢမ်းငၢမ်း။ သိုပ်ႇသေၼၼ်ႉ ရမ်ႇပူဝ်ႇၵေႃႈ ၸင်ႇလႆႈႁေႃႈၵႃးလမ်းၼၼ်ႉသေ ပၢႆႈဢွၵ်ႇၵႂႃႇတီႈၼၼ်ႈ။ ၽိူဝ်ႇၵႂႃႇထိုင်တီႈၼိူဝ်ၶူဝ် ၸင်ႇလႆႈႁၼ်ၸုမ်းသိုၵ်း ၸုမ်းယႄးႁၢၼ်ၶဝ် ဢၼ်မႃးတင်ႈလႃႇတင်ႈၵဵတ်ႉပႂ်ႉဝႆႉမၼ်းၼၼ်ႉ။ မၼ်းၵေႃႈ ဢမ်ႇသႂ်ႇၸႂ် ဢမ်ႇသူၼ်ၸႂ်သင် သမ်ႉဝႃႈတေမီးသင်မႃး ႁႄႉႁၢမ်ႈတၢင်းၼႃႈမၼ်းၵေႃႈ မၼ်းတမ်ၵႂႃႇပႅတ်ႈသဵင်ႈသေ သိုပ်ႇသေၼၼ်ႉၵေႃႈ လႆႈလတ်းၶၢမ်ႈပူၼ်ႉလၢၼ်ႇၵဵတ်ႉၼၼ်ႉမႃးသေ ႁွတ်ႈၶဝ်ႈၵႂႃႇၽႅဝ်တီႈၼႂ်းမိူင်း။ ရမ်ႇပူဝ်ႇၵေႃႈ လႆႈၵႂႃႇၵိုတ်းလူတ်ႉဝႆႉတီႈႁိမ်းႁူင်းယေး ပိူဝ်ႈတႃႇတေၵႂႃႇသွၵ်ႈႁႃတူဝ်ၽူႈၵွၼ်းဢိူင်ႇ။ ယွၼ်ႉပိူဝ်ႈဝႃႈ မၼ်းၼႆႉမီးလွင်ႈၸဵပ်းၸႂ်ၼိူဝ်ၽူႈၵွၼ်းဢိူင်ႇတႄႉတႄႉ ယွၼ်ႉပိူဝ်ႈဢမ်ႇမီးတၢင်းၽိတ်းသင်သေ မႃးႁႃတၢင်းၽိတ်းသႂ်ႇမၼ်းၸိူင်ႉၼင်ႇၼႆ။ ၵမ်းၼၼ်ႉ မၼ်းၸင်ႇဢဝ်မၢၵ်ႇတႅၵ်ႇ ယႃႉပႅတ်ႈလူတ်ႉမၼ်းသေ ယဝ်ႉၵေႃႈ ယႃႉပႅတ်ႈလူတ်ႉၸဝ်ႈၼႃႈတီႈၶဝ် ပေႃးပဵၼ်လၢႆလၢႆလမ်းထႅင်ႈ။ ၵမ်းၼၼ်ႉ ၽူႈၵွၼ်းဢိူင်ႇၵေႃႈ လႆႈငိၼ်းသဵင်သေ ၸင်ႇလႆႈဢွၵ်ႇမႃးတူၺ်း။ ၵမ်းၼၼ်ႉ မၼ်းၸင်ႇႁၼ်ဝႃႈ ဢိူင်ႇဢၼ်မၼ်းၵုမ်းထိင်းဝႆႉယူႇၼၼ်ႉ တေလုၵ်ႉပဵၼ်ၾႆးယႂ်ႇလူင်ယဝ်ႉ။ ၶၢဝ်းယၢမ်းၼၼ်ႉၵေႃႈ သမ်ႉပဵၼ်ၶၢဝ်းယၢမ်းၵၢင်ၶိုၼ်းလူင်လႄႈ ရမ်ႇပူဝ်ႇၼႆႉၵေႃႈ လႆႈယိုဝ်းပႅတ်ႈသဝ်ၾႆးၾႃႉ လၵ်းၾႆးၾႃႉ လႆႈယိုဝ်းပႅတ်ႈမေႃႈၾႆးၸိူဝ်းၼၼ်ႉ ႁဵတ်းႁႂ်ႈၾႆးတင်းဝဵင်း မွတ်ႇၵႂႃႇသဵင်ႈ။ သိုပ်ႇသေၼၼ်ႉ ရမ်ႇပူဝ်ႇၵေႃႈ ၸင်ႇလႆႈဢဝ်ၵွင်ႈမၼ်းသေ ယိုဝ်းၶဝ်ႈၵႂႃႇတီႈၼႂ်းႁူင်းယေးထႅင်ႈ။ မၼ်းယိုဝ်းၶဝ်ႈၵႂႃႇတီႈၼႂ်းႁူင်းယေး ဢမ်ႇထၢတ်ႇဢမ်ႇဝၢႆး တေႃႇမၢၵ်ႇၵွင်ႈမၼ်းသမ်ႉပေႃးသဵင်ႈ။ ႁူင်းယေးၼႆႉတႄႉ တေပဵၼ်ႁူင်းသင်ၵႂႃႇယဝ်ႉႁေ ၵမ်းၼႆႉတႄႉ။ ၽူႈၵွၼ်းဢိူင်ႇၼႆႉၵေႃႈ မၼ်းဢမ်ႇပႆႇယွမ်းငၢႆႈငၢႆႈၼင်ႇၵဝ်ႇ။ မၼ်းၸင်ႇလႆႈယိပ်းတင်းၵွင်ႈဢႃႇၵႃႉလူင်ဢွၵ်ႇမႃးသေ ပိူဝ်ႈတႃႇတေမႃးတေႃႇသူႈၵၼ်တင်းရမ်ႇပူဝ်ႇ။ ရမ်ႇပူဝ်ႇၵေႃႈ ၸင်ႇလႆႈယူႇတဵတ်ႈတဵတ်ႈသေ မႅပ်းတူဝ်မၼ်းဝႆႉတီႈၼႂ်းတိုၵ်းၼၼ်ႉယူႇ ပိူဝ်ႈတႃႇပႂ်ႉႁႂ်ႈၽူႈၵွၼ်းဢိူင်ႇၶဝ်ႈမႃးႁႃမၼ်း။ မိူဝ်ႈရမ်ႇပူဝ်ႇတိုၵ်ႉမႅပ်းဝႆႉယူႇတီႈၼႂ်းၼၼ်ႉ မၼ်းၸင်ႇလႆႈႁၼ်ၽူႈၵွၼ်းဢိူင်ႇ ပႆမႃးတၢင်းၼိူဝ်တၢတ်ႇၾႃႉ။ ရမ်ႇပူဝ်ႇၵေႃႈ ၸင်ႇလႆႈဢဝ်ၵွင်ႈမၼ်းသေ ယိုဝ်းမၢင်လူင်သႂ်ႇ ႁဵတ်းႁႂ်ႈၽူႈၵွၼ်းဢိူင်ႇ ပေႃးတူၵ်းမႃးထိုင်တီႈႁိမ်းမၼ်းတၢင်းတႂ်ႈၼၼ်ႉ။ လူၺ်ႈလွင်ႈၸဵပ်းၸႂ် တီႈဢၼ်ရမ်ႇပူဝ်ႇလႆႈထူပ်းၺႃးၼႆႉ ၼႂ်းၸႂ်မၼ်းၼႆႉ မၼ်းၶႂ်ႈၶႃႈႁႅမ်ပႅတ်ႈၽူႈၵွၼ်းဢိူင်ႇၼၼ်ႉတႄႉတႄႉ။ ၵူၺ်းၵႃႈ ၵေႃႉဢၼ်ပဵၼ်ႁူဝ်ၼႃႈသိုၵ်းလူင် ဢၼ်ယၢမ်ႈပဵၼ်ႁူဝ်ၼႃႈရမ်ႇပူဝ်ႇၼၼ်ႉၵေႃႈ ၶဝ်ႈမႃးႁႄႉႁၢမ်ႈဝႆႉလႆႈတၼ်း။ ၽူႈၵွၼ်းဢိူင်ႇၵေႃႈ ၸင်ႇလႆႈလွတ်ႈဢသၢၵ်ႈၵႂႃႇသေ လႆႈမၢတ်ႇၸဵပ်းဢိတ်းဢွတ်းၶႃႈၼၼ်ႉၵူၺ်း။ တတ်းမႃးတီႈရမ်ႇပူဝ်ႇ လူၺ်ႈလွင်ႈတၢင်းဢၼ်မၼ်းတွပ်ႇတႅၼ်းၶိုၼ်း ၽူႈၵွၼ်းဢိူင်ႇၼၼ်ႉသေ ၸင်ႇႁဵတ်းႁႂ်ႈ ယႄးႁၢၼ်ၶဝ်လၢႆလၢႆၵေႃႉ ၸုမ်းသိုၵ်းၶဝ်လၢႆလၢႆၵေႃႉ လႆႈတၢင်းမၢတ်ႇၸဵပ်း ပဵၼ်တႄႉပဵၼ်ဝႃႈ လႄႈ ယင်းႁဵတ်းႁႂ်ႈၾႆးတင်းမိူင်းမွတ်ႇထႅင်ႈ ႁဵတ်းႁႂ်ႈတင်းမိူင်းသုၵ်ႉသၵ်ႉၵႂႃႇသဵင်ႈ။ ၵေႃႉဢၼ်ပဵၼ်ႁူဝ်ၼႃႈသိုၵ်းလူင် ဢၼ်ယၢမ်ႈပဵၼ်ႁူဝ်ၼႃႈၶဝ်ၼၼ်ႉၵေႃႈ ၸင်ႇလၢတ်ႈဢွၼ်ႇဝွၼ်း လၢတ်ႈပၼ်ၶဝ်ဝႃႈ ႁႂ်ႈၶဝ်ယွမ်းမွပ်ႈတူဝ်။ ၵူၺ်းၵႃႈ ရမ်ႇပူဝ်ႇၵေႃႈ မၼ်းဢမ်ႇၶႂ်ႈယွမ်းမွပ်ႈတူဝ်ၼင်ႇၵဝ်ႇ ယွၼ်ႉပိူဝ်ႈမၼ်းဢမ်ႇမီးလွင်ႈတၢင်းၽိတ်းသင်။ လွင်ႈတၢင်းတႄႇမၼ်းၼႆႉ မၼ်းလုၵ်ႉတီႈၽူႈၵွၼ်းဢိူင်ႇၼၼ်ႉသေ မႃးႁႃလွင်ႈမၼ်းၵူၺ်း။ ပေႃးဢမ်ႇၼၼ်တႄႉ တေဢမ်ႇမီးပၼ်ႁႃသင်။ ၵူၺ်းၵႃႈ ယွၼ်ႉပိူဝ်ႈႁူဝ်ၼႃႈသိုၵ်းလူင်ၵေႃႉၼႆႉ ပဵၼ်ၵူၼ်းၵေႃႉတီႈဢၼ်မၼ်းၼပ်ႉယမ်တႄႉတႄႉလႄႈ မၼ်းၸင်ႇလႆႈႁဵတ်းၸွမ်းတၢင်းႁၼ်ထိုင်ၶွင်ႁူဝ်ၼႃႈသိုၵ်းလူင်ၼႆႉ။ လိုၼ်းသုတ်းယဝ်ႉ မၼ်းၸင်ႇပၼ်ႁႂ်ႈယႄးႁၢၼ်ၶဝ်ၺွပ်းတူဝ်မၼ်းၵႂႃႇ။ လႄႈ ၸိူင်းရမ်ႇပူဝ်ႇမၢႆၼိုင်ႈၼႆႉၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈၶႃႈ။ ပေႃးတႆးၵေႃႉၶဝ် လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇၼႆၸိုင် ၶႅၼ်းတေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းဝႆႉပၼ်ၶႃႈႁဝ်းသေၵမ်း။ သင်ဝႃႈတႆးၵေႃႉၶဝ် ၶႂ်ႈထွမ်ႇတူၺ်းလွင်ႈလဝ်ႈၸိူင်းရမ်ႇပူဝ်ႇမၢႆသွင်မၢႆသၢမ် သိုပ်ႇၵႂႃႇထႅင်ႈ ဢမ်ႇၼၼ် ဢမ်ႇဝႃႈတေပဵၼ်ၸိူင်းဢၼ်လႂ်ၵေႃႈယဝ်ႉ ၶႅၼ်းတေႃႈပၼ်ၶွမ်ႇမႅၼ်ႉၶဝ်ႈဝႆႉလၢတ်ႈတေႃႇၵၼ်လႆႈယူႇၶႃႈ။ ၶႅၼ်းတေႃႈ ႁႂ်ႈတႆးၵေႃႉၶဝ်ၵူႈၵေႃႉ လႄႈ ႁူမ်ႈပႃးတင်းတူဝ်ႁဝ်းၶႃႈ ႁႂ်ႈလႆႈမေႃၵုမ်းထိင်း တေႃးသ မေႃးႁ ၸဝ်ႈၵဝ်ႇႁႂ်ႈလႆႈသေ ယႃႇႁႂ်ႈတူဝ်ၸဝ်ႈၵဝ်ႇလႆႈလိူတ်ႇၼိူဝ်ႉႁွၼ်ႉၸႂ် လႄႈ ၵူၼ်းႁိမ်းႁွမ်းၼႆၵေႃႈ ယႃႇႁႂ်ႈၶဝ်လႆႈလိူတ်ႇမႆႈၸွမ်းႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။